မႂ်ႇသုင် ၸၢမ်းတူၺ်း ၼွင်ၶႅမ်ႉၼႃႇ။ မႂ်ႇသုင် ၸၢမ်းတူၺ်း ၼွင်ၶႅမ်ႉၼႃႇ။ ႁႄႇလူဝ်ႇ ၵမ်းၼႆႉ ႁဝ်းၶႃႈမႃးလႄႇတူၺ်းတၢင်းၼႆႉၼႆၶႃႈၼေႃႈ။ မိူဝ်ႈၵီႈ ႁဝ်းၶႃႈလႄႇတၢင်းတႂ်ႈပုၼ်ႉၶိုၼ်ႈမႃးၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးလႄႇတူၺ်းတၢင်းၼႆႉ တၢင်းၼႆႉတေပဵၼ်ၼၵႃးၶမ်းၼႆၶႃႈၼေႃႈ။ တၢင်းၼႆႉသမ်ႉတေပဵၼ်ယၢင်ႇၼႆ ၼၵႃးငိုၼ်း ၼၵႃးၶမ်းၼႆၶႃႈၼေႃႈ။ ၼၵႃးငိုၼ်း ၼၵႃးၶမ်းၼၼ်ႉၼႃႇၶႃႈ။ ၼႆၶႃႈၼေႃႈ။ ဢဝ်လႅတ်ႇ ဢဝ်လႅတ်ႇမႆႈၼႃႇၶႃႈၼႃႇ။ တူၺ်းၸွမ်းၶႃႈ ပီႈၼွင်ႉၶႃႈ။ ဢဝ်လႄႈ ဢဝ်လႅတ်ႇမႆႈၶႃႈ။ ဢူဝ်ႈ ၼေႃႈ ၼႆၶႃႈ ၼၵႃးငိုၼ်း ၼၵႃးၶမ်းၼၼ်ႉၶႃႈၼေႃႈ။ ၼေႃႈ တူၺ်းၸွမ်းၵၼ် တူၺ်းၸွမ်းၵၼ်ၼႃႇ။ လူဝ်ႇ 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 ၵူၼ်းတူၺ်း တႃႇပေႃးၶႂ်ႈလၢႆးၶႃႈယူႇ ၼႃႇၶႃႈ။ တၢင်းၼႆႉၵေႃႈ တေပဵၼ်တၢင်းဢၼ်ႁဝ်းၶိုၼ်ႈမႃးၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ပဵၼ်တၢင်းၶိုၼ်ႈမႃးၶႃႈ တၢင်းၼႆႉ။ ၼႆႉၵေႃႈ တေပဵၼ်ၼၵႃးၶမ်းၼၼ်ႉၶႃႈၼေႃႈ။ ဢဝ်လီၼႃႇၶႃႈ ပီႈၼွင်ႉၶဝ်။ ၼႆႉၶႃႈၼေႃႈ ဢဝ်မိူၼ်ၼၼ်တႄႉၼႆႉၶႃႈၼႃႇ။ မႂ်ႇသုင်ၶႃႈ မိူဝ်ႈၼႆႉၶႃႈ မႃးႁွတ်ႈထိုင်တီႈ ၽြႃးထၢတ်ႈၸေႇတီႇၼႆႉ ဝတ်ႉ ယၢင်ႇဝႃႈ ၵွင်းမူးၸေႇတီႇၵႅဝ်ႈၼႆႉၶႃႈၼေႃႈ။ မီးတၢင်းၼႆႉၶႃႈၼေႃႈ။ ဢဝ်မႃးၶႃႈ ႁဝ်းၶႃႈ တေၶဝ်ႈတၢင်းၼႆႉၶႃႈၼေႃႈ။ ဢဝ်မႃးၶႃႈ မႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ တီႈၼၼ်ႈၼႃႇ မၼ်းၵေႃႈ ၵူၼ်းၵေႃႈ တေပေႃးမႃးမီးလႄႇၼမ်ၼႆႉၶႃႈ ၵူၼ်းၵေႃႈ တေသႂ်ႇၼၼ်ႉတူၺ်းၼႆႉၶႃႈ ၼႃႇ။ မၼ်းပဵၼ် ၶၢဝ်းတၢင်းပဵၼ်ၶူဝ်ႇဝိတ်ႉၼၼ်ႉၶႃႈ ၵူၼ်းမႃးလႄႇၵေႃႈ တေပေႃးၼမ်ၼႆႉၶႃႈၼေႃႈ။ ဢဝ်ၶႃႈ တေၶဝ်ႈဝႃႈ တၢင်းၼႂ်းပုၼ်ႉၶႃႈၼေႃႈ။ ၶဝ်ႈ ၶဝ်ႈပႂ်ႉတူၺ်းၸွမ်းၶႃႈ တေမိူၼ်ၸိူင်ႉႁိုဝ်ၼႆ ဢဝ်မႃးပႂ်ႉတူၺ်းၸွမ်းၵၼ်။ ၶဝ်ႈမႃး ၶဝ်ႈမႃးတူၺ်းၸွမ်းၵၼ်ၼေႃႈ။ ၶဝ်ႈမႃးၼႃႇ။ ဢူဝ်ႈ ဢၼ်ၼႆႉၼႃႇၶႃႈ ၼႆႉၶႃႈ ၼႆႉၵေႃႈ တေပဵၼ် ၼႆႉၶႃႈ။ မိူဝ်ႈပိူၼ်ႈတေၶဝ်ႈ ပိူၼ်ႈလႆႈထွတ်ႇၵႅပ်ႉတီႈၼႆႈၼႃႇၶႃႈၼေႃႈ။ မႃး မိူဝ်ႈပိူၼ်ႈတေၶဝ်ႈၼၼ်ႉၼႃႇ ပိူၼ်ႈလႆႈထွတ်ႇၵႅပ်ႉတီႈၼႆႈၶဝ်ႈၼႃႇၶႃႈၼေႃႈ။ ၸဝ်ႈၶႃႈယူႇ။ ၵမ်းၼႆႉ ႁဝ်းၶႃႈ ႁွတ်ႈမႃးထိုင်ၼႂ်းၼႆႉယဝ်ႉၼႆၶႃႈၼေႃႈ။ ဢဝ်ပႆၵွၼ်ႇ။ Evameva ito dinnaṃ petānaṃ upakappati. ทานที่ท่านอุทิศให้แล้วในวันนี้ ယွမ်ႈသမ်ႇရဵတ်ႉဢယူႇ ၵႄႇၽူႈတီႈလႃႈလူၵ်ႈၼႆႉ ပႆလႄႈလႆႈၸိူင်ႉၼၼ်။ ဢိၸိတင်ႇ ပတိတင်ႇ တုမ်ႇႁင်ႇ ၶေႃႈဢိၵ်ႇၵပွၵ်ႈ တီႈတၼ်းပရၢတ်ႈထၼႃႇ ၶိပမ်ႇမေႇဝ သမိတ်ႉၸတု ၸုင်ႇသမ်ႇရဵတ်ႉ ဢူဝ်း မုင်ႈၵွၼ်းလၢႆၼေႃႈ။ မီးမုင်ႈၵွၼ်း ၶိုၼ်းမီးမုင်ႈၼႆႉ မုင်ႈၵွၼ်းတင်းမူတ်းၼႆႉ။ ဢေႃႈ ဢၼ်ၼႆႉပဵၼ်ၽြႃး လူင်ပေႃႈသူတ်ႉ တီႈၵူၼ်း ဢေႃႈ ၼႆႉလူင်းထႅဝ်ႁၢင်ႈၼေႃႈ ၸဝ်ႈၼႃႇ။ တီႈမႃးတၢၼ်ႇငိုၼ်းၵေႃႈၼႆႉ ၼႆႉႁႃႉ။ သဵၼ်ႈလူင် သဵၼ်ႈ ပရိၸၢတ်ႈ ထဝၢႆ ဝတ်ႉထႃႇထွၼ် မႃး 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 မၼ်းတၢမ်းၼႆႉ ဢဝ်တူဝ်ၼႆႉ တူဝ်ၼႆႉ ၵမ်းၼႃႇၶႃႈ ပီႈၼွင်ႉၶဝ် လီလူလီတူၺ်းၵၼ်ၼႃႇ ဢဝ်ၸႅင်ႈ ၸႅင်ႈ ၸႅင်ႈမႃးၼေႃႈ လီလူလီတူၺ်းၼႃႇၶႃႈ ၶႅမ်ႉၼႃႇၶႃႈ ယႃႇလိုမ်းမႃးလဵပ်ႈၵၼ်ၼႃႇ။ ထိုင်ယဝ်ႉၼႆၶႃႈၼေႃႈ ၵေႃႈမႆႈတႄႉ ႁဝ်းၶႃႈမႃးထိုင်ယဝ်ႉၼႆၶႃႈ ဢဝ်ဝၢင်းၼေႃႈ။ ၼၼ်ႉ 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 တၢင်းလီပေႇၸႂ်။ ၼၼ်ႉၼေႃႈ မႃးထၢႆႇၼၼ်ႉၼေႃႈ ထၢႆႇၼၼ်ႉ သုတ်းၶႃႈ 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 ၼႃႇ ၶႃႈတေယုၵ်ႉၼႆႉ။ ၼႆႉၶႃႈ။ ၼႆႉ ၼၼ်ႉလႄႈ ၼႆႉၵေႃႈ ထၢႆႇပႆပုၼ်ႉၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈ။ တၢင်းၼေႃႈ ၶိုၼ်ႈၼေႃႈ ၶိုၼ်ႈၼေႃႈ။ တီႈ တီႈၼႆႈၶႃႈၼေႃႈ။ ၼႆႉၶႃႈ ၼႆႉၼေႃႈ ၶိုၼ်ႈၼေႃႈ ၶိုၼ်ႈၼေႃႈ။ ၼႆႉၶႃႈ ၼႆႉၼေႃႈ ဢူဝ်ႈ ၼႆႉၼေႃႈ ၼႆႉၼေႃႈ။ တီႈပိူၼ်ႈၶိုၼ်ႈလူတ်ႉ တွင်းတႆးပုၼ်ႉၶႃႈၼေႃႈ။ လၢဝ်း။ တၢင်းပုၼ်ႉၵေႃႈ တေပဵၼ်ၼႂ်းဝဵင်းၼေႃႈ။ တီႈဢၼ်ႁဝ်းတူၺ်းမၼ်းၵေႃႈၼၼ်ႉ ၼႃႇၶႃႈ။ တူၺ်းသိုဝ်ႈၼေႃႈ ယႃႇမၼ်းဝႆႉ မၼ်းလႆႈတူၺ်းသိုဝ်ႈ။ ၼႆႉၶႃႈ ၼွင်ႉပိူၼ်ႈတေပဵၼ်လၵ်းၶႃႈၼႃႇၶႃႈၼေႃႈ။ ၼၵႃး ၼႃႇၶႃႈၼေႃႈ ၼၵႃး တေတူၺ်းမိူၼ်ၵၼ်ၼႃႇၶႃႈၼေႃႈ။ ယႃႇလႄႈ မူတ်းလႄႈ ပဵၼ်ႁိုဝ်ၽွင်ႈ။ ၶႅမ်ႉၶႃႈ။ ၶဝ်ၵေႃႈမႃးလႄႇတီႈတၢင်းၼႆႉ ၶႅမ်ႉလႄႈၶႃႈ။ ပေႃးဝႃႈပီႈၼွင်ႉၶဝ်ၶႂ်ႈမႃးလႄႇၵေႃႈ ဢွၼ်ၵၼ်မႃးလႄႇလႆႈၶႃႈ ၼႃႈၶႃႈ။ ၼႆႉပဵၼ်ဝၢၼ်ႈယၢင်ႇၼၼ်ႉၼႃႇ ၵမ်းၼႆႉၵေႃႈ ဢၼ်ၼၼ်ႉၼႃႇ ၶဝ်မႃးလႄႇ ပဵၼ်ၼမ်ၸႃႉ ၼၼ်ႉၼႃႇ။ ဢဝ်ဝႆႉၵႂႃႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ၶဝ်ၼႆႉ ပဵၼ်ဢၼ်ၼၼ်ႉၼႃႇၼႆႉ။ မၼ်းၵေႃႈ မႃးတိတ်းသွင်ပဵၼ်။ မႂ်ႇသုင်ၶႃႈၼေႃႈ ၶႃႈမႃးထိုင်တီႈၼိူဝ်ၼႆႉယဝ်ႉၼႆၶႃႈၼေႃႈ။ ၼႆႉၶႃႈ ဢၼ်လူဝ်ႇ ၼႆႉၶႃႈၼေႃႈ တီႈဢၼ်ႁဝ်းထၢႆႇၵႂႃႇ ဢၼ်ႁဝ်းတူၺ်းၵႂႃႇ ၵမ်းဢွၼ်တၢင်းၼၼ်ႉၶႃႈၼေႃႈ တီႈပဵၼ်တီႈၼၼ်ႉၼႆၶႃႈၼေႃႈ တီႈပဵၼ်တီႈၼၼ်ႉၶႃႈ ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးယူႇၼိူဝ်ၼႆႉ သေ ထၢႆႇလူင်းၵႂႃႇၼႆၶႃႈၼေႃႈ။ ၼိူဝ်ၼႆႉဝႃႈ မၼ်းၵေႃႈတေပဵၼ်ၵွင်းမူးၼႆၶႃႈၼေႃႈ၊ ၵွင်းမူး ၵွင်းမူး မၼ်းတၢႆၵႂႃႇ ၼႆႉၶႃႈ။ တၢင်းၼႆႉၼႆႉၵေႃႈ တေပဵၼ် တီႈမၼ်းမႃးလူမ်ႇမႃးဝႆႉၼၼ်ႉၶႃႈၼေႃႈ။ တၢင်းၼႆႉၵေႃႈ တေပဵၼ်ဝဵင်း တၢင်းၼႆႉၵေႃႈ တေပဵၼ်ၼႃးၼၼ်ႉၶႃႈၼေႃႈ။ ၼႆႉၶႃႈ တၢင်းၼႆႉတေပဵၼ်ၼႃးၶႃႈ။ လီလီၼႃႇၶႃႈ၊ ယႃႇလိုမ်းမႃးလႄႇၵၼ်ၼႃႇၶႃႈ။ ဢူဝ်ႇၶေႇ မႃးၼႃႇ၊ မီးတင်းဝေႇဢၢႆႇ ၼႆႉၶႃႈၼေႃႈ။ ဝတ်ႉၽြႃးထၢတ်ႈၵႅဝ်ႈၼႃႇၶႃႈ၊ ဝတ်ႉထၢတ်ႈတွၼ်းၼႃႇ ၵေႃႈ ၽႂ်ၵေႃႈၼႂ်းႁူဝ်ၶႃႈၼေႃႈ ၼႆႉၶႃႈ။ တၢင်းပုၼ်ႉၵေႃႈ တေပဵၼ်ၼႃး ပိူၼ်ႈၽုၵ်ႇၶဝ်ႈၼႃးလႆႈၶဵဝ်ၶႃႈၼေႃႈ။ ၼႆႉၶႃႈၼေႃႈ။ ဢဝ်ၶႃႈ မႃးတူၺ်းၸွမ်းၵၼ်တႄႉ။ မႂ်ႇသုင်ၶႃႈၼေႃႈ ၶႃႈတေ ႁဝ်းၶႃႈ တေလူင်းမိုဝ်းယဝ်ႉၼႆၶႃႈၼေႃႈ။ ၼႆၶႃႈၼေႃႈ သုင်ၼႃႇၶႃႈ။ ၼႆၶႃႈ ၼႆၶႃႈ ဢၼ်တူၺ်းၶႃႈ မၼ်းၵေႃႈၼၼ်ႉၼႃႇၶႃႈ ၼႆၶႃႈ လီလီ လီလီ လီဝႆႉၼႃႇၶႃႈၼေႃႈ။ ယႃႇလိုမ်းမႃးလူႇမႃးဝႆႈၶႃႈၼႃႇ။ မီးၼႂ်းတီႈ မႄႈဢၢႆးၼႆၶႃႈၼေႃႈ မႄႈဢၢႆး။ မၼ်းလဵၼ်ႈလႆႈပႆလွႆးလွႆး။ ၼႆႉၼႃႇ။ လူင်းမႃးတႂ်ႈၼႆႉၶႃႈ မၼ်းတေ ၼႆႉၼႃႇ။ ဢေႃႈ တေပဵၼ်ၼႂ်းမၼ်းၼႆႉၶႃႈ ၸၼ်ႉၼိုင်ႈၼႃႇ ၸၼ်ႉၼိုင်ႈၼႃႇ။ ဢေႃႈၼႃႇ ဢေႃႈၼႃႇ။ ၼႆႉ ႁဝ်းၶႃႈၶိုၼ်ႈၵႂႃႇၼိူဝ်ပုၼ်ႉၼႃႇ၊ ႁဝ်းၶႃႈၶိုၼ်ႈၵႂႃႇၼိူဝ်ပုၼ်ႉၼႃႇ လူင်းမႃးၶႃႈၼႃႇ။ ၼႆႉၶႃႈၼေႃႈ ႁဝ်းၶႃႈၶိုၼ်ႈၵႂႃႇလူင်းမႃးယဝ်ႉၼႆႉၶႃႈၼႃႇ။ ဢၼ်ၼႆႉၶႃႈ တေပွၵ်ႈၵႂႃႇသႂ်ႇတီႈၼႆႈၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် ၶိုၼ်ႈမႃးလဵၼ်ႈ မႃးလဵၼ်ႈၼႆႉၶႃႈ။ တီႈၼႆႈ ဢမ်ႇၽိူဝ်ႇမႄႈဢၢႆး မိူင်းထႆးၼႆႉၶႃႈၼေႃႈ။ မႄႈဢၢႆး မႄႈဢၢႆး ၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶိုၼ်ႈၵႂႃႇၼိူဝ်ၸိၵ်းၼိုင်ႈၼႆႉၶႃႈၼေႃႈ။ ဢဝ်လႄႈ ဢဝ်လႄႈ ဢဝ်လႄႈၼႆႉၶႃႈၼေႃႈ။ ၼႆႉၶႃႈ။